ၵမ်းၼႆႉ ၵိုတ်းၵႂၢမ်းပေႃႈဢူးၸိင်ႇတႆးၼေႃႈ ၼႆႉတႄႉ ဢမ်ႇပေႃးယၢဝ်းဢႃႈ မိူဝ်ႈၶႂ်ႈ 2 မိၼိတ်ႉၼႆႉဝႃႈ ၵၢၼ်ၸႂ်ၵႄႈၼႆႉ မၢင်ၵႂၢမ်းပေႃႈဢူး တင်းဢဝ်ဝႃႈ ၶမဵၼ်တႆး တေႁဵတ်းၵႂၢမ်းပေႃႈဢူး တေဝႃႈ ႁဝ်းၶႃႈဢမ်ႇႁူႉ တီႈပဵၼ်ၵေႃႈ ပေႃးပီႈၼွင်ႉႁူႉပေႃႈဢူး မႃးလၢတ်ႈၶိုၼ်းၶႃႈၵမ်းၶႃႈ။ မဵဝ်းၼႆႉ ဢမ်ႇလူဝ်ႇၵုပ်းႁဵတ်းၼႆဢႃႈၼႆႉ လႆႈႁဵတ်းၼႆႁႃႉ ႁႅင်း ဢဝ်ယၢၼ်သႃႇယူႇၼေႃႈ ၶုၺ်ႇၵျွင်းမေႃႇ ၶုၼ်ၶမ်းၶိူင်းၼႃႇၵရူၼ်ႇၼေႃႈ ဢီႈမႃႇၽေငဝ်ႈတႅၵ်ႇတပုၵ်ႉသေၼႄႇ ႁဵတ်းၼႆၼေႃႈ။ ၼေႃႈ ၼႆႉ ႁဵတ်းၼႆၼေႃႈ။ တႃႇပေႃးဢမ်ႇႁဵတ်းၶေႃးလႃး ပေႃးႁၼ်တၢင်းၶိုၼ်ႈလွႆလၢႆသဵၼ်ႈ ၵႃႇလၶိုၼ်ႈ မူႇ တမူႇ မူႇမႆႈ ၼႆႉ ၼင်ႇဝၢင်းရူႇ ၶူၺ်ႇၵႃႈၵဵတ်ႉၽေၼႃႇၼႃႇ ဢူဝ်ႈ ပုမူႇၼေႃႈ ၵဵတ်ႉၽေၼႃႇ ၽွင်းၵႃႈဢမ်ႇတႃႇတႅၼ်း ၼႃႇဝေႇသႅင် ၶူၺ်ႇၵႃႈၵဵတ်ႉၽေၼႃႇၼႃႇ ဢူဝ်ႈ ပုမူႇ ၵဵတ်ႉၽေၼႃႇ ၽွင်းၵႃႈတႅၼ်းတႃႇတူႇ ၼႃႇဝေႇသႅင် ၶူၺ်ႇၵႅမ်ႇႁႄႉထူဝ်း တူဝ်ၼႃႇ မိူဝ်ႈၼႆႉၼႃႇ တႃႇမိူဝ်ႈၼၢင်းသီမိၼ် ဢၢႆပႃး တႃႇၼႃႇ ဢၢႆပေႃႉၶူၺ်ႇ ၼႆၵေႃႈ ၸင်ႇၵေႃႈ ၶၼ်ၼႆႉ ၵူၼ်းၵိုၼ်းၼႆႉ ပွႆးထၢၼ်ႇပေႃးဝူၺ်ႇ ၸင်ႇဝႃႈ ပေႃးဝႃႈ သၢဝ်းဢွင်ႇလႅင်ဝူၺ်ႇၼႆႉ ၸႂ်လဵၵ်ႉၼႃႇ သမ်ႉလႆႈမႃးႁူပ်ႉပီႈၼွင်ႉလၢင်းၶိူဝ်းယဝ်ႉ တေလႆႈၽၢတ်ႇယၢၼ်ၵႃႈၼႆႉ ၸႂ်မႃးလီၼႆႉၼေႃႈ။ ၼႆႉ ၸင်ႇဝႃႈ ပီႈၼွင်ႉၶမ်ၽွင် သၼ်ပေႃးၶီ ၶမ်ၽွင်ၵေႃႈဝႃႈလီၸင်း ထၢင်ႇမၼ်းဝၢင်းၵမ်းလႂ်ၵေႃႈ မႃးပေႃး ႁဵတ်းၵႂၢမ်းတိၵ်းတိၵ်းၵေႃႈ ၵႂၢမ်းသေတူဝ်ယေႃးၵေႃႈ မႃးၸႂ်ႉ ဝႆႉႁႂ်ႈယၢပ်ႇၼႃႇ မႄႈထဝ်ႈမႄႈၼၢႆး ၵေႃႉလႂ်ၵေႃႈဝႃႈ မႃးသေၶႃႈ ပေႃးလႃႈၸၢႆးၽလင်ႇ။ ဢႃႇၶႃႇ ဢေႃးၵႃႇသ ဢေႃးၵႃႇသ ပၼမမုပ်ႉ ၵူမ်ႈၵွမ်ႈ တမ်ႇယမ်ႇ တူဝ်လႄႈ သူၽြႃး တြႃး သင်ႇၶႃႇရေႃး ၶမ်းၸဝ်ႈဢွၼ်တၢင်း သင်ဝႃႈ ပုတ်ႉထမ်ႇ ပၼမမ်ႇ ထမ်ႇမမ်ႇ ပၼမမ်ႇ သင်ႇၶမ်ႇ ပၼမမ်ႇ ယမ်ၵူမ်ႈၸူးဝႆႈ ၶူးတမ်ႇသူ ဝၢင်းၼႂ်းၸၵ်းလၢင်ႇ ၶႄႇတေႃႇၸုင်ၶမ်း ၸဝ်ႈတင်းသၢမ်ၼႆႉၼေႃႈ။ ၸင်ႇဝႃႈ တေၸႃႉၵဝ်ၶႃႈ တေပၢင်းၸဵမ်မိူဝ်ႈၵဝ်ၶႃႈ လႆႈႁႅၼ်းၸဵမ်သဝ် တင်ႈလင်ႇသွတ်ႇ သွၵ်ႇၶွတ်ႇမတ်ႉၶၢတ်ႇ ယႃႇသမႃႇပႅင်ပၼ်ဝႃႈ ပဵၼ်လၼ်ႇသွင်ႁၢၼ်ႉ ႁူၼ်ၵႂၢၼ်ႉၸုင်ယႃႈ ၸဵမ်မိူဝ်ႈၵဝ်ၶႃႈ လႆႈႁႅၼ်းၸဵမ်သၢပ်ႇၸႃႇ ဢုပ်ႇမၼ်ႈၵွပ်ႈၵူၺ်း ႁူမ်ႈလူၺ်ႈၸၽီလိုဝ်ႈ ပွင်ပွင်သွင်ၵႂၢမ်းၵူမ်ႈ ၸွတ်ႇတမ်ဝၢတ်ႈယုင်ႈမၢတ်ႈ ၼင်ႇၵႃႈလႆႈလၢတ်ႈမႃး ၺႃးၸုင်ၺီႈဝႃႈ ႁႄႉလႄႈ တီႈပမ်ႇပဵၼ်ၸႂ် ၶုပ်းဝႆႈဢေႃးၵႃႇ ၼၢမ်ႇသႃႇမူၺ်ႇ။